မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 21 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈဢွၼ်ဢဝ်ပီႈၼွင်ႉၶဝ်မႃး လဵပ်ႈႁဵၼ်းတူၺ်း ပၢင်တိုၵ်း တၢင်းတႃဝၼ်းဢွၵ်ႇၵၢင် ပၢင်တိုၵ်းၼွၵ်ႈမိူင်းၶႃႈၼေႃႈ။ ပၢင်တိုၵ်းၼွၵ်ႈမိူင်းၼၼ်ႉ ပေႃးမႃးတႅၵ်ႈၵၼ်တင်းမိူင်းႁဝ်းၼႆ မၼ်းၵေႃႈတေၵႂႃႇၵၼ်ၼမ်တႄႉတႄႉၶႃႈၼေႃႈ။ တၢင်းမိူင်းႁဝ်းၼႆႉ မၼ်းၵေႃႈတိုၵ်းၵၼ်ထွင်ႉထွင်ႉထႅင်ႈထႅင်ႈ တေႃႇတၼ်းတၢၼ်းၼႆၵေႃႈ မၼ်းၵေႃႈ ဢမ်ႇယဝ်ႉလႆႈငၢႆႈငၢႆႈၶႃႈၼေႃႈ။ ၵေႃႈႁဝ်းၶႃႈၶိုၼ်းမႃးတူၺ်းထႅင်ႈ ပၢင်တိုၵ်းတၢင်းၼွၵ်ႈမိူင်းၵွၼ်ႇၼႆ ပၢင်တိုၵ်း ဝၼ်းမိူဝ်ႈၼႆႉၵေႃႈ တေပဵၼ်ပၢင်တိုၵ်းယႂ်ႇ တီႈဢိတ်ႇသရေးလႄႈ ၸုမ်းႁႃးမၢတ်ႉၶဝ် တီႈဢၼ်ယူႇဝႆႉၼႂ်းမိူင်းပႃႇလႅတ်ႉသတၢႆးၶႃႈၼေႃႈ။ ၸုမ်းႁႃးမၢတ်ႉၶဝ်ၼႆႉ လႆႈတိုၵ်းၵၼ်မႃးတင်းဢိတ်ႇသရေး ၶၢဝ်းတၢင်း 2 ပီပၢႆဢိတ်းၼိုင်ႈ။ ၼႂ်းၶၢဝ်းတၢင်း 2 ပီပၢႆၼႆႉၼႆ လႆႈမီးလွင်ႈလူႉယႂ်ႇသုမ်းၼမ်တႄႉတႄႉဝႃႈ တၢင်းၽၢႆႇၸုမ်းႁႃးမၢတ်ႉၶဝ် ဢၼ်ယူႇၼႂ်းမိူင်းပႃႇလႅတ်ႉသတၢႆး တီႈသၼုၼ်ၵႃႇသႃႇၶႃႈၼေႃႈ။ တီႈၼၼ်ႈၼႆႉ ၽၢႆႇၵူၼ်းတၢႆၶွင်ႁႃးမၢတ်ႉၶဝ် ၼႂ်းတင်ႈတႄႇမီးပၢင်တိုၵ်းၵၼ်မႃးၼၼ်ႉ တၢႆၵႂႃႇ 53,573 ၵေႃႉၶႃႈၼေႃႈ ၼႂ်းၶၢဝ်းတၢင်း 2 ပီပၢႆဢိတ်းဢိတ်းၼၼ်ႉ။ ၵမ်းၼႆႉ ၵူၼ်းမၢတ်ႇၸဵပ်းတႄႉၵေႃႈ ဢၼ်မၢတ်ႇၸဵပ်း ဢၼ်ႁၢဝ်ႈႁႅင်းလႄႈ ဢမ်ႇႁၢဝ်ႈႁႅင်းၶႃႈၼေႃႈ ဢၼ်ၼၼ်ႉၵေႃႈ တေမီးယူႇ 121,688 ၵေႃႉၶႃႈ။ ဢၼ်ၼၼ်ႉတေပဵၼ်ဢၼ်မၢတ်ႇၸဵပ်းမၼ်းၶႃႈၼႃႇ။ ဢၼ်လႆႈပၢႆႈတႄႉၵေႃႈ ဢမ်ႇတႅမ်ႇၵႂႃႇ 2 လၢၼ်ႉၶႃႈၼေႃႈ ဢၼ်လႆႈပၢႆႈတီႈယူႇတၼ်းသဝ်းၶႃႈၼေႃႈ။ တီႈၼၼ်ႈၼႆႉ ပၢင်တိုၵ်းဢၼ်ၼၼ်ႉၼႆႉ မၼ်းဢမ်ႇယဝ်ႉလႆႈၼႆ ယွၼ်ႉပိူဝ်ႈၽႂ်ယူႇတၢင်းလင်မၼ်းၼႆ မၼ်းမီးတူဝ်တႅၼ်းမိူင်းဢီႇရၢၼ်ႇၼေႃႈ ယုၵ်ႉတူဝ်တႅၵ်ႈမၼ်းၵေႃႈ တေမီးၸုမ်းႁူႇတီႇ ဢၼ်ယူႇဝႆႉတီႈၼႂ်းမိူင်းယေႇမဵၼ်ႇ ဢၼ်ၼၼ်ႉၵေႃႈ ၸုၵ်းယူႇၽၢႆႇၸုမ်းႁႃးမၢတ်ႉၶဝ်သေၵေႃႈ တေႃႇသူႈဢိတ်ႇသရေး။ ယဝ်ႉၵေႃႈ ၸုမ်းႁိတ်ႉပူဝ်ႇလႃႉ ဢၼ်ယူႇဝႆႉၼႂ်းမိူင်းလေႇပၼွၼ်ႇ ၶဝ်သွင်ၽၢႆႇၼႆႉ ဢမ်ႇဝႃႈတေပဵၼ်လေႇပၼွၼ်ႇၵေႃႈလီ ဢမ်ႇဝႃႈတေပဵၼ်ပႃႇလႅတ်ႉသတၢႆးၵေႃႈလီ ဢမ်ႇဝႃႈတေပဵၼ်ယေႇမဵၼ်ႇၵေႃႈလီ ၼႂ်းၶဝ်သၢမ်ၽၢႆႇ တီႈပဵၼ်လူင်ပွင်ၸိုင်ႈၼႆႉ ဢမ်ႇလႆႈၸွႆႈၸုမ်းႁိတ်ႉပူဝ်ႇလႃႉၶဝ် ဢမ်ႇလႆႈၸွႆႈၸုမ်းႁႃးမၢတ်ႉၶဝ် ဢမ်ႇလႆႈၸွႆႈၸုမ်းႁူႇတီႇၶဝ်ၶႃႈၼေႃႈ။ ဢၼ်ဢိတ်ႇသရေးတေႃႇသူႈၼၼ်ႉ ဢမ်ႇၸႂ်ႈလႆႈတေႃႇသူႈတေႃႇလူင်ပွင်ၸိုင်ႈ မၼ်းတေႃႇသူႈတေႃႇၸုမ်းယိပ်းၵွင်ႈၵၢင်ႇ ဢၼ်မီးဢဵၼ်ႁႅင်း ယူႇၼႂ်းမိူင်း မိူၼ်ၸိူင်ႉၼင်ႇ လေႇပၼွၼ်ႇလႄႈ ၼႂ်းမိူင်းပႃႇလႅတ်ႉသတၢႆး ယဝ်ႉၵေႃႈ ၼႂ်းမိူင်းယေႇမဵၼ်ႇၶႃႈၼေႃႈ။ ပွင်ႇဝႃႈပဵၼ်ၸုမ်းယိပ်းၵွင်ႈၵၢင်ႇ ၼႂ်းၽၢႆႇတႃဝၼ်းဢွၵ်ႇၵၢင်ၶဝ်တႄႉ ၶဝ်ၵေႃႈမၵ်းမၼ်ႈဝႃႈပဵၼ်ၸုမ်းၵေႃႇၵၢၼ်ႁၢႆႉၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ တီႈၶဝ်တိုၵ်းၵၼ်မႃးၼႆႉၼႆ ဢိတ်ႇသရေးၼႆႉ တိုၵ်း ဢဵၼ်ႁႅင်းသိုၵ်းၼပ်ႉႁူဝ်သႅၼ်မၼ်းသေလႄႈ ၶိူင်ႈမိၼ် လူတ်ႉထၢင် ၵႃးတိုၵ်း ႁႅင်းသိုၵ်းၸွမ်းလိၼ်ၼႆႉ ၵႂၢတ်ႇလၢင်ႉ တိုၵ်းတေႃးတေႃႇသူႈ ႁဵတ်းႁႂ်ႈ ႁႃးမၢတ်ႉၶဝ်ၼၼ်ႉၵေႃႈ လူႉယႂ်ႇသုမ်းၼမ်တႄႉတႄႉၶႃႈၼေႃႈ။ ၼႂ်းပိုၼ်ႉတီႈ သၼုၼ်ၵႃႇသႃႇဝႃႈ ဝႅတ်ႉပႅင်းဝႃႈ ၸိူင်ႉၼႆၶႃႈၼေႃႈ။ တီႈၼႆႈၼႆႉ လႆႈဝႃႈ ယွၵ်းယွႆးၵွႆၼမ်တႄႉတႄႉ ပေႃးပီႈၼွင်ႉၶဝ် တူၺ်းတိတ်းတၢမ်းၶၢဝ်ႇၼွၵ်ႈမိူင်းၼႆ တေလႆႈႁၼ် ယွၵ်းယွႆးၵွႆၼမ်တႄႉတႄႉၶႃႈၼေႃႈ။ ႁိူၼ်းဢၼ်လီမၼ်းၼႆႉ ပေႃးဢမ်ႇၶႂ်ႈမီးယဝ်ႉၶႃႈၼေႃႈ တီႈၶဝ်တိုၵ်းၵၼ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈ ဢိတ်ႇသရေးၼႆႉ ဢဝ်ၶိူင်ႈမိၼ်မၢင်ႉဢွၼ်တၢင်း ယဝ်ႉၵေႃႈ ပေႃးဢဝ်ၶိူင်ႈမိၼ်မၢင်ႉယဝ်ႉၼႆ ၶိုၼ်းဢဝ်သိုၵ်းၼႆႉ သူင်ႇၼႂ်းလူတ်ႉထၢင် ၼႂ်းၵႃးတႅင်ႉၼႆႉ ၵႂႃႇယိုတ်းပိုၼ်ႉတီႈ။ ပေႃးဝႃႈၵႃးတႅင်ႉယိုတ်းပိုၼ်ႉတီႈလႆႈယဝ်ႉ ၶႄႉပိုၼ်ႉတီႈလႆႈယဝ်ႉ ပၢၵ်ႈပိုၼ်ႉတီႈလႆႈယဝ်ႉၼၼ်ႉၼႆ ၽၢႆႇတၢင်းသိုၵ်းၸွမ်းလိၼ်ၵေႃႈ ၶဝ်ႈၸွမ်းတႃႇတေၶိုၼ်းယိပ်း ၵုမ်းၵမ်ႁႂ်ႈၼႆ ၶဝ်ၸႂ်ႉလွၵ်းလၢႆးသၢမ်ၽၢႆႇၶႃႈၼေႃႈ။ ဢွၼ်တၢင်းသုတ်းတႄႉ ၶၢဝ်ၼၼ်ႉၶႃႈၼေႃႈ ၶၢဝ်ၶဝ်ၼႆႉလႅတ်းၼႃႇ ဢိတ်ႇသရေးၼႆႉၶႃႈၼႃႇ။ ၶၢဝ်ၶဝ်ၼႆႉ ပွႆႇဝႆႉၵူႈတီႈၵူႈမိူင်းၶႃႈၼေႃႈ။ တေႃႇႁႂ်ႈၽူႈၼမ်းၵေႃႉၼႆႉ မၼ်းယူႇတီႈလႂ် တေႃႇႁႂ်ႈယူႇတၢင်ႇမိူင်းၵေႃႈယဝ်ႉ ယူႇတႂ်ႈႁူးလိၼ်လူင်ၵေႃႈယဝ်ႉၶႃႈၼေႃႈ မၼ်းလွတ်ႈလႆႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၽူႈၼမ်းႁႃးမၢတ်ႉၶဝ်ၼႆႉ တႅင်ႇတင်ႈ ပေႃးဢမ်ႇတၼ်းလႆႈၼၼ်ႉၶႃႈၼေႃႈ။ တႅင်ႇတင်ႈၶိုၼ်ႈမႃးၵေႃႉလႂ်ၵေႃႈ ၵွႆၵႂႃႇၵေႃႉၼၼ်ႉၼႃႇ။ ၸုမ်းႁိတ်ႉပူဝ်ႇလႃႉၶဝ်ၸိူဝ်းၼႆႉ တႅင်ႇတင်ႈမႃးၵေႃႉလႂ် ၵွႆၵေႃႉၼၼ်ႉ။ မိူဝ်ႈလဵဝ်ၼႆႉ ၽၢႆႇတၢင်းဢိတ်ႇသရေးၶဝ်သမ်ႉ ၸွမ်းလိုပ်ႈလမ်း ႁႂ်ႈၵဵပ်းသိမ်းလႆႈ ဢၼ်ပဵၼ်ၽူႈၼမ်းၶွင်ႁူႇတီႇ ဢၼ်ယူႇဝႆႉတီႈမိူင်းယေႇမဵၼ်ႇၶဝ်ၼေႃႈ။ မိူဝ်ႈလဵဝ်ၼႆႉ ၶဝ်တိုၵ်ႉပွႆႇဢၢၼ်းဢဝ်ႁႂ်ႈလႆႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်တိုၵ်ႉဢၢၼ်း ၶွင်ဝႃႈ လႃႉၵႅၼ်ႇၼမ်းၼႆၶႃႈၼေႃႈ။ ဢၢၼ်းလိုပ်ႈလမ်းဢဝ်ၽူႈၼမ်းမၼ်း ႁႂ်ႈလႆႈၼႆၶႃႈၼေႃႈ။ တီႈၼႆႈၼႆႉ ပဵၼ်ပၢင်တိုၵ်းယႂ်ႇတႄႉတႄႉဝႃႈ။ ၵမ်းၼႆႉ ဢိတ်ႇသရေးၶဝ်ၼႆႉၵေႃႈ လႆႈထုၵ်ႇတၢင်း ၸၢတ်ႈၸိုင်ႈလုမ်ႈၾႃႉၶဝ် ၵၢဝ်ႇၼႄသႄႉသွမ်းတင်းၼမ်ၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ဢူၺ်းလီၵၼ် မိူၼ်ၸိူင်ႉၼင်ႇ ဢင်းၵိတ်ႉ ၵျႃႇမၼီႇၶႃႈၼေႃႈ เยอรมันၶႃႈၼႃႇ ယဝ်ႉၵေႃႈ ฝรั่งเศส ၸိူဝ်းၼႆႉၵေႃႈ ဢွၵ်ႇမႃးၾၢင်ႉသတိ ဢိတ်ႇသရေးထႅင်ႈၶႃႈၼေႃႈ။ ၵမ်းၼႆႉ တၢင်းၽၢႆႇဢင်းၵိတ်ႉၶဝ် လႆႈလၢတ်ႈဝႃႈ ပေႃးဝႃႈ ဢိတ်ႇသရေးၼႆႉ ဢမ်ႇၵိုတ်းပၢင်တိုၵ်းသေလႄႈ တိုၵ်ႉသိုပ်ႇၶဝ်ႈပွႆးတိုၵ်းသေလႄႈ ပိၵ်ႉၶဝ်ႈၼမ်ႉတၢင်းၵိၼ် ၵူၼ်းဝၢၼ်ႈၵူၼ်းမိူင်းယူႇတႄႉ ၽၢႆႇတၢင်းမိူင်းဢင်းၵိတ်ႉၶဝ် တေပိၵ်ႉပၢႆးမၢၵ်ႈမီး တေၵိုတ်းပႅတ်ႈလွင်ႈၵႃႉၶၢႆတေႃႇဢိတ်ႇသရေးၼႆၶႃႈၼေႃႈ။ ၵမ်းၼႆႉ ဢိတ်ႇသရေး ဢၼ်ပဵၼ်ၸွမ်ၽွင်းလူင် ၼေႇတၼ်ႇယႃႇႁူႇၵေႃႈ ဢမ်ႇယွမ်းႁပ်ႉလႆႈ တီႈဢၼ်ဢင်းၵိတ်ႉၶဝ် ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ မၼ်းၵေႃႈလၢတ်ႈဝႃႈ ဢင်းၵိတ်ႉၶဝ်ၼႆႉ ၶဝ်လူဝ်ႇလႆႈတူၺ်းဝႃႈ ဢၼ်လႂ်ထုၵ်ႇလီႁဵတ်းလႄႈ ဢၼ်လႂ်ဢမ်ႇထုၵ်ႇလီႁဵတ်း ဢၼ်ၼၼ်ႉၶႃႈၼေႃႈ။ ဢၼ်ႁဝ်းတေႃႇသူႈယူႇၼႆႉ မၼ်းတေႃႇသူႈ တွၼ်ႈတႃႇမိူင်းဢိတ်ႇသရေး တေမီးလွင်ႈႁူမ်ႇလူမ်ႈဝၼ်းမိူဝ်းၼႃႈ ၼင်ႇႁိုဝ်တေဢမ်ႇပဵၼ်ၽေး ဢၼ်တႃႇတေလုၵ်ႉလၢမ်းတေႃႇဢိတ်ႇသရေး ထႅင်ႈလႆႈဝၼ်းတၢင်းၼႃႈၼၼ်ႉၼႆ ဢိတ်ႇသရေးၶဝ်ၵေႃႈ လႆႈတေႃႇသူႈၼႂ်းလွၵ်းလၢႆးဢၼ်ၼႆႉၼႆၶႃႈၼေႃႈ။ ၵမ်းၼႆႉ ဢိတ်ႇသရေးၵေႃႈ မိူၼ်ၸိူင်ႉၼင်ႇ ၸွမ်ၽွင်းလူင် ၼေႇတၼ်ႇယႃႇႁူႇၵေႃႈ ယင်းလၢတ်ႈဝႃႈ ႁဝ်းတိုၼ်းတေဢမ်ႇထွမ်ႇၵူၼ်းၽၢႆႇၼွၵ်ႈၼေႃႈ၊ ၵူၼ်းတၢင်းၼွၵ်ႈမၼ်းၼႆႉ ႁဝ်းတေဢမ်ႇထွမ်ႇ၊ ႁဝ်းတေႁဵတ်းၸွမ်းၼင်ႇယိူင်းဢၢၼ်းႁဝ်းၵူၺ်းၼႆ။ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ ၶဝ်ဢမ်ႇထွမ်ႇၽႂ်သေမိူင်းဢဝ်ၶႃႈၼႃႇ၊ ဢမ်ႇထွမ်ႇၽႂ်သေမိူင်းဢဝ်၊ မိူင်းလႂ်ဝႃႈတင်းၶဝ်ၵေႃႈ ၶဝ်ဢမ်ႇထွမ်ႇ။ ၵမ်းၼႆႉ ဢၼ်ပိူၼ်ႈမႃးၸွႆႈမၢၵ်ႇၶဝ်ႈတဝ်ႈၼမ်ႉ ၸွႆႈၶဝ်ႈၼမ်ႉတၢင်းၵိၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢိတ်ႇသရေးၼႆႉ ဢမ်ႇပၼ်ၶဝ်ႈၶႃႈၼႃႇ၊ ပေႃးဝႃႈၶဝ်ႈမႃးၵေႃႈ တေလႆႈၽၢၼ်ႇမိုဝ်းၶွင်ဢိတ်ႇသရေးၵွၼ်ႇ။ ဢိတ်ႇသရေးၶဝ်ၵေႃႈ ဢဝ်ၶေႃႈဢၢင်ႈဝႃႈ ပေႃးဝႃႈ တၢင်ႇမိူင်းၸွႆႈၶဝ်ႈၼမ်ႉတၢင်းၵိၼ်မႃး ဢၼ်ပဵၼ်ၸုမ်းႁႃးမၢတ်ႉၶဝ်သမ်ႉ ပႂ်ႉၸူၼ်ဢဝ်လႄႈ ယွၼ်ႉပိူဝ်ႈၸိူင်ႉၼၼ် တၢင်းၵိၼ်တၢင်းယႅမ်ႉၸိူဝ်းၼႆႉ တိုၼ်းတေဢမ်ႇလႆႈသူင်ႇပၼ်တီႈၵူၼ်းမိူင်းၼႂ်းပိုၼ်ႉတီႈၵမ်းသိုဝ်ႈ တေလႆႈၽၢၼ်ႇဢိတ်ႇသရေး ယဝ်ႉၵေႃႈ ဢိတ်ႇသရေးၼႆႉ တေဢဝ်ပုၼ်ႈၽွၼ်းသေလႄႈ သိုပ်ႇၸွႆႈပၼ်ၼႆ ဢိတ်ႇသရေးၵေႃႈ ႁပ်ႉပၢၵ်ႇၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ပိၵ်ႉဝႆႉ ဢမ်ႇပၼ်တၢင်ႇမိူင်းၶဝ်ႈမႃးၸွႆႈၵၼ်ၼႆ။ မိူၼ်ၸိူင်ႉၼင်ႇ ၵူၼ်းၼႂ်းမိူင်းဢိတ်ႇသရေးၼႆႉၵေႃႈ တၢင်းၵိၼ် ၵူၼ်းၼႂ်းမိူင်းပႃႇလႅတ်ႉသတၢႆး ဢၼ်ယူႇပိုၼ်ႉတီႈၶွင်ႁႃးမၢတ်ႉၵုမ်းၵမ်ၶႃႈၼေႃႈ ၼႂ်းသၼုၼ်ႇၵႃႇသႃႇၼႆႉ မိူဝ်ႈလဵဝ်လႆႈဝႃႈ ၶၢတ်ႇၶႅၼ်းတၢင်းၵိၼ်တၢင်းယႅမ်ႉၼေႃႈ ဝႃႈမၢၵ်ႇၶဝ်ႈတဝ်ႈၼမ်ႉၶႃႈၼေႃႈ ဢၼ်ပဵၼ်ဢၼ်ထူပ်းတၢင်းယၢပ်ႇတႄႉတႄႉၶႃႈၼေႃႈ။ မိူဝ်ႈဝၼ်းသွင်ဝၼ်းမႃးၼႆႉၵေႃႈ လႆႈႁၼ်တၢင်းမိူင်းၶႄႇၶဝ် ဢဝ်ၶိူင်ႈမိၼ်မိၼ်ၵႂႃႇပဵၼ်ၽုင် ယဝ်ႉၵေႃႈ ပွႆႇတၢင်းၵိၼ်တၢင်းယႅမ်ႉလူင်းပၼ် ၵူၼ်းႁႃးမၢတ်ႉၶဝ် ဢၼ်ယူႇၼႂ်းမိူင်းပႃႇလႅတ်ႉသတၢႆးၼၼ်ႉၶႃႈၼေႃႈ တီႈၼႂ်းသၼုၼ်ႇၵႃႇသႃႇၼၼ်ႉ ႁဵတ်းႁႂ်ႈဢၼ်ပဵၼ်မုသလိမ်ႇတင်းလၢႆၸိူဝ်းၼႆႉ ဢွၼ်ၵၼ်ယိၼ်းၸူမ်းၶွပ်ႈၸႂ်တေႃႇမိူင်းၶႄႇ၊ မိူင်းၶႄႇၵေႃႈ လႆႈၼႃႈလႆႈတႃၵႂႃႇတႄႉတႄႉဝႃႈၶႃႈၼေႃႈ။ ဢိတ်ႇသရေးၵေႃႈ မၼ်းၵေႃႈလၢတ်ႈဝႃႈ ၸိူင်ႉမႃးၵေႃႈယဝ်ႉ မိူင်းသၼုၼ်ႇၵႃႇသႃႇၼႆႉ တိုၼ်းတေဢၢၼ်းယိုတ်းမႃးႁႂ်ႈလႆႈ၊ ယဝ်ႉၵေႃႈ ဢိတ်ႇသရေးတေၵေႃႉၵုမ်းၵမ်၊ ယဝ်ႉၵေႃႈ ႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼၼ်ႉ ၶၢႆႉၵႂႃႇယူႇတၢင်ႇတီႈၼႆၶႃႈၼေႃႈ။ ဢၼ်ပၢႆးဝူၼ်ႉဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ပိူင်ႈၵၼ်ၼႃႇ။ ဢိတ်ႇသရေးသမ်ႉဝႃႈ တေယိုတ်းႁႂ်ႈပဵၼ်လၢတ်ႈၵၼ်ႈသူၼ်းၼေႃႈ၊ ပဵၼ်ဝႃႈပဵၼ်မိူင်း ဢၼ်တႃႇတေပဵၼ် သင်ဝႃႈပဵၼ်ၽေးမႃး ဝၼ်းမိူဝ်းၼႃႈ ၼင်ႇႁိုဝ်တေဢမ်ႇထိုင်မိူင်းဢိတ်ႇသရေး တေယိုတ်းဢဝ်သၼုၼ်ႇၵႃႇသႃႇၼႆႉ ပဵၼ်မိူင်းဢၼ်တေႁပ်ႉမိုဝ်းထၢၼ်ႈတၢင်းၼႃႇ။ ပိူၼ်ႈထႆးၶဝ်ဝႃႈ လၢတ်ႈၵၼ်ႈသူၼ်းၼၼ်ႉၶႃႈၼႃႇၼေႃႈ၊ ႁဵတ်းႁူဝ်ႉၼၼ်ႉၶႃႈၼႃႇၼေႃႈ၊ ဢဝ်ဝႆႉႁဵတ်းႁူဝ်ႉ ႁႂ်ႈဢိတ်ႇသရေးၼႆႉၵေႃႈ ၵေႃႇတင်ႈလူင်ပွင်ၸိုင်ႈတီႈၼၼ်ႈၼေႃႈ ၵေႃႈတူၺ်းထိုင်တီႈၼၼ်ႈ။ ဢိတ်ႇသရေးၼႆႉ ၶဝ်တုၵ်းယွၼ်းတူဝ်ၼႆႉ။ ၵမ်းၼႆႉ မၼ်းၸိူင်ႉၼင်ႇ ၶႄႇၶဝ် ရတ်ႉသျႃးၶဝ် ဢီႇရၢၼ်းၶဝ် ၸိူဝ်းၼႆႉၵေႃႈ ၶဝ်ၵေႃႈတိုၼ်းလၢတ်ႈဝႃႈ ဝႃႈတေပဵၼ်သႃႇဢူႇၶႃႈၼေႃႈ ၶဝ်ၵေႃႈတိုၼ်းလၢတ်ႈဝႃႈ မၼ်းလူဝ်ႇလႆႈပဵၼ်သွင်လၢတ်ႈၼႃႇ၊ ပဵၼ်သွင်လၢတ်ႈၼႆႉ မၢႆထိုင်ဝႃႈ ပဵၼ်ၸိုင်ႈမိူင်းသွင်လုၵ်ႈၼႃႇ၊ ၸိုင်ႈမိူင်းၼိုင်ႈလုၵ်ႈၼႆႉ ပဵၼ်ဢိတ်ႇသရေး။ ၵမ်းၼႆႉ မိူၼ်ၸိူင်ႉၼင်ႇ သၼုၼ်ႇၵႃႇသႃႇၼႆႉၵေႃႈ ႁႂ်ႈပဵၼ်မိူင်းထႅင်ႈမိူင်းၼိုင်ႈ ၼင်ႇႁိုဝ်တေၵႄႈပၼ်ႁႃ ၼင်ႇႁိုဝ်တေဢမ်ႇၵိူတ်ႇပၢင်တိုၵ်းယိုဝ်းၵၼ် ဝၼ်းမိူဝ်းၼႃႈၼႆႉ တၢင်းၽၢႆႇမုသလိမ်ႇၶဝ်လႄႈ တၢင်းၽၢႆႇရတ်ႉသျႃးၶဝ် ဢီႇရၢၼ်းၶဝ် ၶႄႇၶဝ်တႄႉၵေႃႈ ႁႂ်ႈပဵၼ်ၵႂႃႇထႅင်ႈၸိုင်ႈမိူင်းၼိုင်ႈလုၵ်ႈ။ ဢိတ်ႇသရေးသမ်ႉဝႃႈ ပေႃးပဵၼ်ၸိုင်ႈမိူင်းထႅင်ႈၼိုင်ႈလုၵ်ႈၵေႃႈ မၼ်းမိူၼ်တင်းဝႃႈ ဢၼ်ႁဝ်းတေႃႇသူႈမႃး ၶၢဝ်းတၢင်း 2 ပီပၢႆၼႆႉ မိူၼ်တင်းဝႃႈ သုမ်းလၢႆၵူၺ်းၼႃႇ၊ ၵူၼ်းႁဝ်းၵေႃႈလႆႈလူႉသုမ်း ၶၢဝ်းယၢမ်းၵေႃႈလႆႈလူႉသုမ်း ငိုၼ်းၶမ်းၵေႃႈလႆႈသဵင်ႈၼႆ ဢမ်ႇပဵၼ်လႆႈ တႃႇတေႁႂ်ႈဢိတ်ႇသရေးႁွင်းႁပ်ႉဝႃႈ ပဵၼ်ၸိုင်ႈမိူင်းမႃးထႅင်ႈၼိုင်ႈလုၵ်ႈၼၼ်ႉ မိူၼ်တင်းဝႃႈ ဢဝ်ၵွင်ႈၼႆႉမႃးၸမ်ႈၶေႃးႁွႆ မိူင်းဢိတ်ႇသရေးၶဝ်ၵူၺ်းၼႆၶႃႈၼေႃႈ။ ပွင်ႇဝႃႈၶဝ်ၵေႃႈ ပေႃးဝႃႈၼႆႉပဵၼ်လၢတ်ႈထႅင်ႈဢၼ်ၼိုင်ႈၼႆ ပေႃးဝႃႈၼႆႉပဵၼ်မိူင်းတင်ႈၶိုၼ်ႈမႃးထႅင်ႈၼိုင်ႈလုၵ်ႈသေလႄႈ သမ်ႉတိတ်းၸပ်းမိူင်းဢိတ်ႇသရေးၼႆ ဢိတ်ႇသရေးၵေႃႈဝူၼ်ႉဝႃႈ တေၸၢင်ႈပဵၼ်တီႈဢဝ်ၶိူင်ႈၵွင်ႈၵၢင်ႇ တၢင်ႇဝၢၼ်ႈတၢင်ႇမိူင်းမႃးတမ်းဝႆႉသေလႄႈ ၸၢင်ႈယိုဝ်းသႂ်ႇၼႂ်းမိူင်းဢိတ်ႇသရေးလႆႈတႃႇသေႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈမိူင်းဢိတ်ႇသရေးၼႆႉ မၼ်းပဵၼ်မိူင်းလဵၵ်ႉ မၼ်းပဵၼ်မိူင်းလဵၵ်ႉ။ မိူဝ်ႈတၢင်းၵေႃႈ ၶဝ်ယၢမ်ႈတိုၵ်းၵၼ်မႃး ၵိုတ်းတိုၵ်းၵၼ်ၵႂႃႇၶႃႈၼေႃႈ။ ၵိုတ်းတိုၵ်းၵၼ်ၼၼ်ႉၼႆႉ ၼႂ်းၶၢဝ်းယၢမ်းဢၼ်ၵိုတ်းတိုၵ်းၵၼ်မႃး ၶၢဝ်းတၢင်းလၢႆသိပ်းပီၼၼ်ႉၼႆႉ ႁဵတ်းႁႂ်ႈၸုမ်းႁႃးမၢတ်ႉၶဝ်ၼႆႉ ဢမ်ႇလႆႈၵိုတ်းလိုဝ်ႈ လွင်ႈတႃႇတေႁၢင်ႈႁႅၼ်းပၢင်တိုၵ်း ယဝ်ႉၵေႃႈ ၶိုၼ်းလၵ်ႉတေႃႉတၢင်ႇ ၶိူင်ႈၵွင်ႈၵၢင်ႇ ขีปนาวุธ ၶဝ်ႈမႃးတႂ်ႈႁူးလိၼ်သေၵေႃႈ မႃးယိုဝ်းသႂ်ႇၼႂ်းမိူင်းဢိတ်ႇသရေး 5,000 လုၵ်ႈၵမ်းလဵဝ်ၶႃႈၼေႃႈ။ ၼပ်ႉတင်ႈတႄႇ ၶဝ်ယိုဝ်းမႃးသႂ်ႇ 5,000 လုၵ်ႈၵေႃႈ ယဵၼ်းပဵၼ်ပၢင်တိုၵ်းယႂ်ႇလူင်မႃး တေႃႇထိုင်ႁၢၼ်ႉဝၼ်းမိူဝ်ႈၼႆႉၵေႃႈ ၶၢဝ်းတၢင်း 2 ပီပၢႆၼႆႉ ၵမ်းၼႆႉ တၢင်းဢၼ်ႁၼ်ထိုင် တၢင်းႁၼ်ထိုင်တၢင်းဢမေႇရိၵၢၼ်ႇၶဝ် တူဝ်ႇၼႄႇထရမ်ႉၶဝ်တႄႉၵေႃႈ လၢတ်ႈဝႃႈ လၢတ်ႈဢၼ်ၼႆႉၼႆႉ ဢိတ်ႇသရေးၵေႃႈ တေဢမ်ႇလႆႈယူႇ ၵူၺ်းၵႃႈ ဢမေႇရိၵၢၼ်ႇၼႆႉ တေၵေႃႈမႃးတင်ႈလူင်ပွင်ၸိုင်ႈ တီႈလၢတ်ႈ တီႈသၼုၼ်ၵႃႇသႃႇၼႆႉ တေပဵၼ်မိူင်းတူၼ်ႈပႅပ်ႇ မိူင်းတူဝ်ယၢင်ႇ မိူင်းထွင်ႈထဵဝ်ႈၼေႃႈ မိူင်းလႄႇလဵၼ်ႈၼႃႇ မိူင်းလႄႇ မိူင်းဢၼ်တီႈၵူၼ်းလၢႆလၢႆမိူင်း ၵူၼ်းတင်းၵမ်ႇၽႃႇလုမ်ႈၾႃႉၶဝ်မႃးလႄႇ ယွၼ်ႉပိူဝ်ႈတီႈၼႆႈၼႆႉ မၼ်းမီးပၢင်ႇလၢႆႇ မၼ်းမီးႁၢတ်ႇသၢႆးၶႃႈၼေႃႈ။ တီႈၼႆႈၼႆႉ ဢမေႇရိၵၢၼ်ႇၶဝ်တေၵေႃႈမႃးပူၵ်းပွင် ဢမေႇရိၵၢၼ်ႇၶဝ်ၼႆႉ တေၶၢႆႉဢဝ်ၵူၼ်းၼႂ်းမိူင်းပႃႇလႅတ်ႉသတၢႆး ဢၼ်ပဵၼ်ပိုၼ်ႉတီႈႁႃးမၢတ်ႉၼေႃႈ ဢၼ်ပဵၼ်တီႈသၼုၼ်ၵႃႇသႃႇၼႆႉ ဢမေႇရိၵၢၼ်ႇၶဝ်တေဢဝ်ႁႅင်းသိုၵ်းၶဝ် ဢဝ်ၵူၼ်းဢုပ်ႉပိူင်ႇၵၢၼ်ဝၢၼ်ႈၵၢၼ်မိူင်းၶဝ် မႃးတမ်းတီႈၼႆႈသေၵေႃႈ မႃးသၢင်ႈမိူင်းမႂ်ႇၶိုၼ်ႈမႃး တေမႃးထူဝ်းမႃးထႆပႅတ်ႈ ၸိူဝ်းဢၼ်ၵဝ်ႇၵဝ်ႇၵႄႇၵႄႇ ဢၼ်ယွၵ်းယွႆး ဢၼ်ၵွႆၵႂႃႇၸိူဝ်းၼၼ်ႉၼႆၵေႃႈ ၶိုၼ်းတင်ႈမိူင်းမႂ်ႇၶိုၼ်ႈမႃးၼႆႉ ဢမေႇရိၵၢၼ်ႇၶဝ်လႆႈတုၵ်းယွၼ်းတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈဢိတ်ႇသရေးၵေႃႈထွႆပၼ် ပွင်ႇဝႃႈ ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ဢမေႇရိၵၢၼ်ႇၶဝ်ၼႆႉ ၵႂႃႇတူၵ်းလူင်းၵၼ်တင်းဢီးယိပ်ႉၶႃႈၼေႃႈ၊ ၵႂႃႇတူၵ်းလူင်းၵၼ်တင်းဢီးယိပ်ႉ ႁႂ်ႈဢီးယိပ်ႉၼႆႉ ႁပ်ႉဝႆႉ တႃႇ 2 လၢၼ်ႉၵေႃႉၼေႃႈ၊ တႃႇ 2 လၢၼ်ႉၵေႃႉ ၵူၼ်းမိူင်းၼႂ်းပိုၼ်ႉတီႈတီႈၼၼ်ႈၼႃႇ ႁႂ်ႈဢီးယိပ်ႉၶဝ်ၵေႃႈႁပ်ႉဝႆႉ။ ဢီးယိပ်ႉၶဝ်ၵေႃႈ ဢမ်ႇပႆႇတူၵ်းလူင်းၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ မၼ်းၵေႃႈတေႃႇလွင်းဝႆႉဝႃႈ ပေႃးဝႃႈဢီးယိပ်ႉၶဝ်ႁပ်ႉဝႆႉၼႆ ငိုၼ်း 6000 လၢၼ်ႉတေႃႇလႃႇၼေႃႈ ဢၼ်ဢမေႇရိၵၢၼ်ႇၶဝ်ယၢမ်ႈယိုတ်းၵုမ်းၵမ်ဝႆႉၵူႈပွၵ်ႈၼၼ်ႉ တေၶိုၼ်းပၼ်ၶိုၼ်းဢီးယိပ်ႉၶဝ်ၼေႃႈ။ ယဝ်ႉၵေႃႈ ပၼ်ၶိုၼ်းမိူင်းဢီးယိပ်ႉသေဢမ်ႇၵႃးၼႆ တေပိုတ်ႇၵၢၼ်ၵႃႉၵၢၼ်ၶၢႆပၼ်ဢီးယိပ်ႉလႄႈ တေပူၵ်းပွင်ပႃးဢီးယိပ်ႉၼႃႇ။ ဢၼ်ၼၼ်ႉပဵၼ်ၶေႃႈသၼိူဝ်ၼေႃႈ ၶေႃႈယိုၼ်ႈယွၼ်းတၢင်းဢမေႇရိၵၢၼ်ႇၶဝ်။ မိူဝ်ႈလဵဝ်တႄႉ ဢီးယိပ်ႉၵေႃႈ တိုၵ်ႉၶိုင်ႈ 50-50 ၶႃႈၼေႃႈ။ တၢင်းဢီးယိပ်ႉတႄႉၵေႃႈ တေလႆႈထွမ်ႇတူၺ်းဝႃႈ တၢင်းၵႃႇတႃႇၶဝ်တေဝႃႈႁိုဝ် ၸေႃးတႅၼ်းၶဝ်တေဝႃႈႁိုဝ် သႃႇဢူႇၶဝ်တေဝႃႈႁိုဝ်ၼႆ မၼ်းတေပႂ်ႉတူၺ်းၸွမ်းၸိူင်ႉၼႆၵွၼ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဢီးယိပ်ႉၼႆႉၶႃႈၼႃႇ မိူၼ်တၢင်းဢီးယိပ်ႉၼႆႉၵေႃႈ မၼ်းပဵၼ် ၶဝ်ဝႃႈ ပိူၼ်ႈထႆးၶဝ်ဝႃႈ เผด็จการ ၶဝ်ၼေႃႈ ပဵၼ်ၸိူင်ႉဢႃႇၼႃႇသိုၵ်းဢႃႇ မိူၼ်တၢင်းၼႆႉ မၼ်းပဵၼ် ဢမ်ႇမႃႇၵတ်ႉတႃႇၾီႇၶဝ်ယဝ်ႉၼေႃႈ ပိူၼ်ႈၸႂ်ႈ ၶႃႈလင်တႄႉ ဢမ်ႇမႃႇၵတ်ႉတႃႇၾီႇၶဝ်ယဝ်ႉၼေႃႈ သတ်ႉတႃႇႁုၼ်းသဵၼ်ႇၼၼ်ႉ ပဵၼ်လီႇပီးယႃးၶႃႈၼေႃႈ။ သွင်ၵေႃႉၼႆႉ ၸိုဝ်ႈၶႃႈၼႆႉ မၼ်းၶႂ်ႈသပ်းသူၼ်ဢဝ်ဢိတ်းၼိုင်ႈ သင်ဝႃႈၽိတ်းၵေႃႈ ပီႈၼွင်ႉၶဝ် ၸိူဝ်းလႆႈထွမ်ႇၵၢၼ်မိူင်း ၼွၵ်ႈမိူင်းၵေႃႈ ဝၢင်းၶႂၢင်ႉဢိတ်းၼိုင်ႈၶႃႈၼေႃႈ။ ဢၼ်လႅပ်ႈပဵၼ် တေပဵၼ် သွင်ၽူႈၼမ်းၵေႃႉၼႆႉၼႆႉ မိူဝ်ႈတၢင်းၼၼ်ႉ ပဵၼ်ၽူႈၼမ်းเผด็จการ ပဵၼ်ၽူႈၼမ်းဢဝ်ႁႅင်းသိုၵ်း ၸႂ်ႉဢႃႇၼႃႇသိုၵ်းသေ ယိပ်းမိူင်းၶႃႈၼေႃႈ။ ဢမေႇရိၵၢၼ်ႇၶဝ်မႃးၶူၼ်ႉလူမ်ႉပႅတ်ႈၶႃႈၼႃႇ တီႈၼႆႈၼႃႇ။ ဢမ်ႇမႃႇၵတ်ႉတႃႇၾီႇၼႆႉ ဢမေႇရိၵၢၼ်ႇၶဝ်မႃးၶူၼ်ႉလူမ်ႉပႅတ်ႈ ပေႃးမႃးၶူၼ်ႉလူမ်ႉပႅတ်ႈယဝ်ႉၵေႃႈ ဢမေႇရိၵၢၼ်ႇၶဝ်ၵေႃႈ ႁႅင်းသိုၵ်းၶဝ် ၶဝ်မႃးတင်ႈဝႆႉၼႂ်းဢီးယိပ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ်ၵေႃႈ ၸွႆႈတူၺ်းဝႆႉ ၼင်ႇႁိုဝ်ၸုမ်းၸိူဝ်းၼၼ်ႉ တေဢမ်ႇလုၵ်ႉၶိုၼ်ႈမႃးၶိုၼ်း။ ယဝ်ႉၵေႃႈ ဢမေႇရိၵၢၼ်ႇၶဝ်ၵေႃႈ ပၼ်ႁႅင်းၽၢႆႇလူင်ပွင်ၸိုင်ႈဢီးယိပ်ႉ ဢၼ်ယိပ်းၵုမ်းၵမ်ဝၢၼ်ႈမိူင်းမိူဝ်ႈလဵဝ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢီးယိပ်ႉၼႆႉတႄႉ ပေႃးဝႃႈဢီးယိပ်ႉယွမ်းႁပ်ႉ ပေႃးဝႃႈၵူၼ်းမိူင်းၼႂ်းပိုၼ်ႉတီႈတႄႉ ၸိူင်ႉႁိုဝ်ယဝ်ႉ ဢၼ်ၶႂ်ႈၶၢႆႉၵေႃႈတေမီး ဢမ်ႇၶႂ်ႈၶၢႆႉၵေႃႈတေမီးၶႃႈၼေႃႈ။ ဢၼ်ဝႃႈ ၽႅၼ်ႇလိၼ်ႁဝ်းလူင် ဝၢၼ်ႈမိူင်းႁဝ်းလူင် ႁဝ်းဢမ်ႇပွႆႇဢမ်ႇၽႃႇဢမ်ႇပႅတ်ႈလႆႈ ဢမ်ႇပွႆႇဢမ်ႇၽႃႇဢမ်ႇပႅတ်ႈ မၼ်းပဵၼ်ႁိုဝ်မႃးၵေႃႈ တိုၼ်းတေယူႇတီႈၼႆႈ တၢႆတီႈၼႆႈၵူၺ်း ၽႅၼ်ႇလိၼ်ၵိူတ်ႇႁဝ်းၼႆႉ ဢၼ်ဝူၼ်ႉၸိူင်ႉၼႆၵေႃႈ မီးၼမ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးတေဝူၼ်ႉဝႃႈတၢႆၵေႃႈ မၼ်းၵေႃႈတၢႆတႄႉၼၼ်ႉၶႃႈၼေႃႈ။ မၼ်းမီးတၢင်းလိူၵ်ႈၶႃႈၼႃႇ မၼ်းမီးၽႂ်မႃးၸွႆႈလႆႈၶႃႈလူးၼႃႇ မၼ်းမီးၽႂ်မႃးၸွႆႈလႆႈၼႃႇ။ ပေႃးဝႃႈ ဢမေႇရိၵၢၼ်ႇၶဝ် တူၵ်းလူင်းလႆႈၸႂ်ၼႂ်းဢီးယိပ်ႉ ဢီးယိပ်ႉၵေႃႈယွမ်းႁပ်ႉၼႆ ဢမေႇရိၵၢၼ်ႇၼႆႉ တေၵေႃႈၶဝ်ႈဢဝ် တီႈသၼုၼ်ၵႃႇသႃႇၶႃႈၼေႃႈ တေၵေႃႈၶဝ်ႈမႃးသိမ်းၼႃႇ သိမ်းယဝ်ႉၵေႃႈ တင်ႈလူင်ပွင်ၸိုင်ႈဝႆႉတီႈၼႆႈ ယဝ်ႉၵေႃႈ မိူင်းဢၼ်ၼႆႉၼႆႉ တေဢမ်ႇလႆႈၵဵဝ်ႇၶွင်ႈၵၢၼ်မိူင်း ပၼ်ႁႅင်းၽၢႆႇလႂ်ၽၢႆႇၼိုင်ႈ။ ယဝ်ႉၵေႃႈ ႁႂ်ႈၵူႈမိူင်းမိူင်း မႃးလႄႇမႃးလဵၼ်ႈလႆႈ ပဵၼ်မိူင်းလႄႇ ပဵၼ်မိူင်းတီႈၵႂႃႇလႄႇၵႂႃႇလဵၼ်ႈ ၵႂႃႇၵဵဝ်ႇၵႂႃႇသိုဝ်ႉၵၼ်ၼၼ်ႉၶႃႈၼေႃႈ ၵႂႃႇယူႇၵႂႃႇသဝ်းၵၼ်ၼႃႇ တေပဵၼ်မိူင်းဢၼ်ႁၢင်ႈလီတီႈၼိုင်ႈၼႆၶႃႈဝႃႈၼႃႇ။ တၢင်းဢမေႇရိၵၢၼ်ႇၶဝ်တႄႉ ၶဝ်ယိုၼ်ႈယွၼ်းဝႆႉၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ႁႃးမၢတ်ႉၶဝ်ၼႆႉတႄႉ ၶဝ်တိုၵ်းတၢၼ်ႇႁိုဝ်ၵေႃႈ ၼိုင်ႈတိုၵ်းၵေႃႈ ၼိုင်ႈသုမ်းလႆႈလဵဝ်ၶႃႈ။ မၼ်းတႃႇတေပေႉဢမ်ႇမီးၶႃႈၼေႃႈ တႃႇတေပေႉဢမ်ႇမီး။ ၵေႃႈၶိုၼ်ႈယူႇဝႃႈ ဢင်းၵိတ်ႉၶဝ် เยอรมันၶဝ်ၼႆႉ ฝรั่งเศสၶဝ်ၸိူဝ်းၼႆႉ ၶဝ်တေပိၵ်ႉပႅတ်ႈပၢႆးမၢၵ်ႈမီး ဢိတ်ႇသရေးတႄႉယူႇႁႃႉၼႆ။ ပေႃးဝႃႈၶဝ်ပိၵ်ႉပႅတ်ႈပၢႆးမၢၵ်ႈမီး ဢိတ်ႇသရေးတႄႉၼႆ ဢိတ်ႇသရေးၵေႃႈတေထူပ်းတၢင်းယၢပ်ႇ လွင်ႈၵၢၼ်ၵႃႉၵၢၼ်ၶၢႆ ယဝ်ႉၵေႃႈ တေဢဝ်ငိုၼ်းမႃးၸႂ်ႉၼႂ်းပၢင်တိုၵ်းၵေႃႈ တေယၢပ်ႇၶႃႈၼေႃႈ။ ၵမ်းၼႆႉ ဢင်းၵိတ်ႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ လၢႆလၢႆမိူင်းၵေႃႈ ဢမ်ႇယွမ်းႁပ်ႉမၼ်းၼႃႇ။ တင်းသွင်ၵေႃႉၼႆႉ ၸၢတ်ႈၸိုင်ႈလုမ်ႈၾႃႉ ဢမ်ႇယွမ်းႁပ်ႉသေၽၢႆႇၶႃႈၼေႃႈ။ ဝႃႈတေပဵၼ် တူဝ်ႇၼႄႇထရမ်ႉ ဢၼ်တုၵ်းယွၼ်းဝႃႈ တေမႃးၵေႃႇတင်ႈ တီႈသၼုၼ်ၵႃႇသႃႇၼႆႉၼႆႉ လၢႆလၢႆမိူင်းၵေႃႈ ဢမ်ႇႁွင်းႁပ်ႉၼႃႇ။ မိူၼ်ၸိူင်ႉၼင်ႇ မၼ်းမိူဝ်ႈလဵဝ်ၼႆႉ မၼ်းပဵၼ်ၵႂႃႇသၢမ်ၼႅဝ်းတၢင်းၶႃႈၼေႃႈ။ သၢမ်ၼႅဝ်းတၢင်းၸိူင်ႉႁိုဝ်လႃႇၼႆ ၶႄႇၶဝ်တႄႉ ၶႄႇၶဝ် ရတ်ႉသျႃးၶဝ် ႁူမ်ႈပႃးတင်းဢီႇရၢၼ်းၶဝ်ၸိူဝ်းၼၼ်ႉတႄႉ ၶဝ်လႆႈ ၶဝ်တိုၼ်းလၢတ်ႈဝႃႈ ႁူမ်ႈပႃးတင်းသႃႇဢုၼႆႉ တႃဝၼ်းဢွၵ်ႇၵၢင်ၶဝ်ၶႃႈၼေႃႈ။ ၶဝ်လႆႈလၢတ်ႈဝႃႈ မၼ်းလူဝ်ႇလႆႈပဵၼ်သွင်ရတ်ႉယဝ်ႉၼႃႇ။ ပဵၼ်သွင်ရတ်ႉၼႆႉ ပွင်ႇဝႃႈပဵၼ်သွင်ၸိုင်ႈမိူင်းၶႃႈၼေႃႈ။ ၸိုင်ႈမိူင်းပႃႇလႅတ်ႉသတၢႆးၼႆႉ ၵိူတ်ႇၶိုၼ်ႈၼႆႉ ထုၵ်ႇၸၢတ်ႈၸိုင်ႈလုမ်ႈၾႃႉၶဝ်ႁွင်းႁပ်ႉ။ တီႈႁႃးမၢတ်ႉၼႆႉၵေႃႈ ႁႃးမၢတ်ႉၵေႃႈထွႆဢွၵ်ႇ ယဝ်ႉၵေႃႈႁႂ်ႈပဵၼ်လူင်ပွင်ၸိုင်ႈ ယဝ်ႉၵေႃႈမႃးပဵၼ်လူင်ပွင်ၸိုင်ႈၼႂ်းမိူင်းပႃႇလႅတ်ႉသတၢႆးၶဝ် ၶိုၼ်ႈမႃးၵုမ်းၵမ်ၼႆၵေႃႈ ႁႂ်ႈၸၢတ်ႈၸိုင်ႈလုမ်ႈၾႃႉၼႆႉ ႁွင်းႁပ်ႉဝႃႈပဵၼ်ၸိုင်ႈမိူင်းၼႃႇ။ ဢဝ်ၶဝ်ႈယူႇၼႂ်းပၵ်းပိူင်ဝူင်ႈၵၢင်ၸိုင်ႈမိူင်း ပွင်ႇဝႃႈမိူင်းလႂ်တေထူဝ်းသိုၵ်းသႂ်ႇမိူင်းလႂ်ၵေႃႈဢမ်ႇလႆႈၼႃႇ။ ၶဝ်လႆႈ ၶဝ်ၶႂ်ႈလႆႈၸိူင်ႉၼႆ တၢင်းၽၢႆႇၶႄႇ ရတ်ႉသျႃး ၶဝ်လႆႈဢွၵ်ႇသဵင်လဵဝ်ၵၼ်ဝႆႉတင်း မိူင်းသုၼ်ႇယႂ်ႇၶႃႈၼေႃႈ။ မိူင်းသုၼ်ႇယႂ်ႇၼႆႉ ၼႂ်းၸၢတ်ႈၸိုင်ႈလုမ်ႈၾႃႉၶႃႈၼႆႉ 193 ၸိုင်ႈမိူင်းၼႆႉ သုၼ်ႇယႂ်ႇၼႆႉ ႁၼ်လီၼႅဝ်းတၢင်းၶွင်ဢၼ်တီႈရတ်ႉသျႃးၶဝ် ၶႄႇၶဝ် ယိုၼ်ႈယွၼ်းၶႃႈၼေႃႈ ႁႂ်ႈပဵၼ်ရတ်ႉၶိုၼ်ႈမႃး ယဝ်ႉၵေႃႈ ပူတ်းပႅတ်ႈၸုမ်းႁႃးမၢတ်ႉ ဢဝ်လူင်ပွင်ၸိုင်ႈပႃႇလႅတ်ႉသတၢႆးၵေႃႈၵုမ်းၼႃႇ။ ၶဝ်လႆႈ ၶဝ်ၶႂ်ႈၵႂႃႇၼႅဝ်းတၢင်းၼၼ်ႉ။ ၵမ်းၼႆႉ ဢမေႇရိၵၢၼ်ႇသမ်ႉဝႃႈ ပေႃးပဵၼ်ၸိူင်ႉၼၼ်ၼႆ မၼ်းယဝ်ႉၼႃႇ ၶႄႇၶဝ် ရတ်ႉသျႃးၶဝ် ဢီႇရၢၼ်းၶဝ်ၸိူဝ်းၼႆႉ တေမႃးမီးဢိတ်ႉထိၽူၼ်း တေမႃးမီးဢႃႇၼႃႇဢေႃးၸႃႇ တီႈၼႂ်းပိုၼ်ႉတီႈဢၼ်ၼႆႉသေလႄႈ ဝၼ်းမိူဝ်းၼႃႈၵေႃႈ တေၶိုၼ်းသိုပ်ႇပဵၼ်ပၢင်တိုၵ်းၵူၺ်း မၼ်းယဝ်ႉလႆႈ။ ဢိတ်ႇသရေးၵေႃႈ တေဢမ်ႇယွမ်းၼႃႇ။ တူဝ်ႇၼႄႇထရမ်ႉၶဝ်တႄႉၵေႃႈ ၸိုင်မႃးၵေႃႈယဝ်ႉၼႃႇ ပေႃးဢမေႇရိၵၢၼ်ႇၶဝ်ႈၵႂႃႇတႄႉ မၼ်းတေလီၶိုၼ်ႈ။ တီႈၼႆႈၼႆႉ ၸုမ်းယိပ်းၵွင်ႈၵၢင်ႇၶဝ် တေဢမ်ႇပၼ်မီးသေၸုမ်းဢႃႉ။ ဢမေႇရိၵၢၼ်ႇၼႆႉ တေဢဝ်ႁႅင်းသိုၵ်းၶဝ်ႈမႃးယိပ်းတီႈၼႆႈ ယဝ်ႉၵေႃႈ ဢဝ်ၵူၼ်းမိူင်း ဢဝ်လူင်ပွင်ၸိုင်ႈၼႆႉၵေႃႈ မႃးပူၵ်းပွင်ဢုပ်ႉပိူင်ႇၽွင်းငမ်းၵႂႃႇၼႃႇ။ ဢၼ်ဢမေႇရိၵၢၼ်ႇၶဝ်သၼိူဝ် ၶဝ်ယိုၼ်ႈယွၼ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ ငိုၼ်းၵႃႈၸႂ်ႉၸၢႆႇတင်းသဵင်ႈ တီႈတေၶၢႆႉၵူၼ်းၵႂႃႇယူႇတီႈမိူင်းဢီးယိပ်ႉၼႃႇ ဢမ်ႇယူႇတီႈဝႃႈ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼႆႉ ၶဝ်ၵျိူၵ်ႈယူႇမိူင်းလႂ် ၶဝ်ၶႂ်ႈယူႇမိူင်းလႂ်ၼႃႇ ၵေႃႈ ဢမေႇရိၵၢၼ်ႇၶဝ် တေပုၼ်ႈၽွၼ်းသူင်ႇပၼ်တီႈၼၼ်ႈ။ ၵူၺ်းၵႃႈဝႃႈ သုၼ်ႇယႂ်ႇၼႆႉတႄႉ တေဢဝ်ၵႂႃႇသူင်ႇဝႆႉ တေဢဝ်ၵႂႃႇဝႆႉတီႈဢီးယိပ်ႉၼႆၶႃႈၼေႃႈ။ ဢၼ်ၼၼ်ႉ ဢမေႇရိၵၢၼ်ႇၶဝ်လႆႈၶဝ်တုၵ်းယွၼ်းတီႈၼႆႈၶႃႈၼေႃႈ။ ဢၼ်ၼၼ်ႉပဵၼ်သွင်ၼႅဝ်းတၢင်း တင်းရတ်ႉသျႃးၶဝ် ဢီႇရၢၼ်းၶဝ် ရတ်ႉသျႃးၶဝ် ဢီႇရၢၼ်း ယဝ်ႉၵေႃႈ သႃႇဢူႇၶဝ် ယဝ်ႉၵေႃႈ ဢမေႇရိၵၢၼ်ႇၼႆႉ ပဵၼ်ၵႂႃႇသွင်ၼႅဝ်းတၢင်းၶႃႈၼေႃႈ။ ထႅင်ႈၼႅဝ်းတၢင်းၼိုင်ႈၼၼ်ႉ ဢိတ်ႇသရေးသမ်ႉဝႃႈ မိူင်းလႂ်ၶႂ်ႈဝႃႈသင်ဝႃႈ ၽႂ်ၶႂ်ႈဝႃႈသင်ဝႃႈ ၵူၺ်းၵႃႈ ႁဝ်းႁဵတ်းၼႆႉ ႁဝ်းႁဵတ်းတႃႇမိူင်းဢိတ်ႇသရေးၼႃႇ။ တေၶိုၼ်း တေတိုၵ်းသိမ်းဢဝ်ႁႂ်ႈလႆႈ တေႃႇထိုင် ပေႃးလႆႈထွၼ်ႁၢၵ်ႈထွၼ်ႁူဝ်ႁႃးမၢတ်ႉဢွၵ်ႇၵွၼ်ႇ။ ပေႃးဝႃႈပႆႇထွၼ်ႁၢၵ်ႈထွၼ်ႁူဝ်ႁႃးမၢတ်ႉၶဝ်ဢွၵ်ႇပႅတ်ႈလႆႈလႄႈ တႃႇတေၶိုၼ်းဢဝ်ပဵၼ်မႃးသွင်ၸိုင်ႈမိူင်းၼၼ်ႉ ဢမ်ႇပဵၼ်လႆႈၼႃႇ။ ဢမေႇရိၵႃႇၼႃႇဝႃႈ ၼႂ်းၶၢဝ်းယၢမ်းတီႈမၼ်းပႆႇငမ်းယဵၼ် တီႈပႆႇၵတ်းယဵၼ်လႄႈ တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် လွင်ႈတိုၵ်းယိုဝ်းၵၼ်ယူႇၼႆႉ ဢိတ်ႇသရေးၼႆႉ ပဵၼ်မႃးၵေႃႈယဝ်ႉ တီႈၼႆႈၼႆႉ တေဢဝ်ပိူင်သိုၵ်းၸႂ်ႉတိုဝ်းဢုပ်ႉပိူင်ႇၵႂႃႇၼႃႇ တေပွင်ႇဝႃႈ ပွႆႇဢဝ်သိုၵ်းၼႆႉၵုမ်းၵမ်ၵႂႃႇ ယဝ်ႉၵေႃႈ ဢဝ် ၼႂ်းၵႂၢမ်းမၢႆၶွင်ဢိတ်ႇသရေးတႄႉ ၶဝ်တိုၼ်းလုၵ်ႉလၢမ်းဢဝ်ၽႅၼ်ႇလိၼ်ပိူၼ်ႈယူႇယဝ်ႉၶႃႈၼၼ်ႉၼႃႇၼေႃႈ။ ၶဝ်တႄႉၵေႃႈ ၶဝ်တေဢဝ်ၵူၼ်းၶဝ်ၼႆႉ ၶဝ်ႈၵႂႃႇယူႇ ၶဝ်ႈၵႂႃႇယူႇ တီႈၶႄႇၵေႃႈ ဝၼ်းလိုၼ်းမိူဝ်းၼႃႈမႃးၵေႃႈ ပွႆႇၵူၼ်းမိူင်းယူႇ ဢဝ်သိုၵ်းၶဝ်ၼၼ်ႉၵေႃႈ ႁူမ်ႇလူမ်ႈ ဢဝ်ၵူၼ်းမိူင်းၼႆႉၵေႃႈ ယူႇသဝ်းၵႂႃႇႁႂ်ႈၼႆ ၶဝ်တႄႉ ၶဝ်မီးယိူင်းဢၢၼ်းတူဝ်ၼႆႉ ၶွင်ဢိတ်ႇသရေးၼႆႉၶႃႈၼႃႇ။ ပွင်ႇဝႃႈ မီးၵႂႃႇသႅမ် သၢမ်ၼႅဝ်းတၢင်းၼႆၶႃႈၼေႃႈ တီႈတႃႇတေလိူၵ်ႈ။ ၵမ်းၼႆႉ ၶိုၼ်းမႃးတူၺ်းထႅင်ႈဝႃႈ တၢင်းႁိတ်ႉပူဝ်ႇလႃႉၶႃႈၼေႃႈ။ ႁိတ်ႉပူဝ်ႇလႃႉၼႆႉၵေႃႈ တိုၵ်ႉသိုပ်ႇတိုၵ်းဢိတ်ႇသရေးၶိုၼ်းယူႇၶႃႈၼႃႇ။ တိုၵ်းဢိတ်ႇသရေးၵေႃႈ မၼ်းမီးႁႅင်းလႆႈတႄႉ ႁိတ်ႉပူဝ်ႇလႃႉၵေႃႈ ဢိတ်ႇသရေး ယွၼ်ႉပိူဝ်ႈၶဝ်ၼႆႉ ၶဝ်ဢမ်ႇမီးၶိူင်ႈမိၼ်ၼႃႇ ၶဝ်ဢမ်ႇလႆႈတၢင်းၸွႆႈထႅမ်တီႈလူင်ပွင်ၸိုင်ႈၼၼ်ႉၶႃႈၼႃႇ။ လူင်ပွင်ၸိုင်ႈႁိတ်ႉပူဝ်ႇလႃႉသမ်ႉ လူင်ပွင်ၸိုင်ႈလေႇပႃႇၼွၼ်ႇသမ်ႉ ဢဝ်တၢင်းၸွႆႈထႅမ်တီႈတႃဝၼ်းတူၵ်းယူႇယဝ်ႉ။ ၵမ်းၼႆႉ မၼ်းတေမီးသွင်ၸၢဝ်းၶိူဝ်းၶႃႈၼေႃႈ သွင်သႃႇသၼႃႇ သုၼီႇလႄႈ သျီႇဢႃႇၶႃႈၼေႃႈ။ ၸၢဝ်းသုၼီႇလႄႈ သျီႇဢႃႇၼႆႉ မၼ်းမႅၼ်ႈၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်သျီႇဢႃႇၼႆႉသမ်ႉ ဢဝ်တၢင်းၸွႆႈထႅမ်တႃဝၼ်းတူၵ်းၼေႃႈ။ ဢၼ်ပဵၼ်သုၼီႇၼႆႉသမ်ႉ ဢဝ်တၢင်းၸွႆႈထႅမ်တီႈဢီႇရၢၼ်းလႄႈ ရတ်ႉသျႃး ၶႄႇၶဝ်ၸိူဝ်းၼႆႉၼၼ်ႉၶႃႈၼေႃႈ။ ပွင်ႇဝႃႈ သုၼီႇလႄႈ သျီႇဢႃႇၼႆႉ သွင်သႃႇသၼႃႇၼႆႉ ၶဝ်ဢမ်ႇမႅၼ်ႈၵၼ်။ ပေႃးဢမ်ႇမႅၼ်ႈၵၼ်ၼႆ ပွင်ႇဝႃႈ ဢၼ်ပဵၼ်ၵေႃႉ ဢၼ်ပဵၼ်လူင်ပွင်ၸိုင်ႈသမ်ႉ ပဵၼ်လေႇပႃႇၼွၼ်ႇၼေႃႈ။ ၼပ်ႉယမ် မၼ်းပဵၼ်ၸၢဝ်းသျီႇဢႃႇၼၼ်ႉၶႃႈၼေႃႈ ပဵၼ်ၸၢဝ်းၶိူဝ်းသျီႇဢႃႇ။ ယဝ်ႉၵေႃႈ ဢၼ်ပဵၼ်ႁိတ်ႉပူဝ်ႇလႃႉၼႆႉသမ်ႉ ပဵၼ်ၸၢဝ်းၶိူဝ်းသုၼီႇ ဢဝ်တၢင်းၸွႆႈထႅမ်တီႈတႃဝၼ်းဢွၵ်ႇၵၢင်ၼေႃႈ ဢဝ်တၢင်းၸွႆႈထႅမ်တီႈဢီႇရၢၼ်းၶဝ် ရတ်ႉသျႃးၶဝ် ယဝ်ႉၵေႃႈ မုသလိမ်ႇၶဝ်ၼၼ်ႉၶႃႈၼႃႇၼေႃႈ။ မၼ်းပိူင်ႈၵၼ် သွင်ၸၢဝ်းၶိူဝ်းၼႆႉ ၶဝ်ၵေႃႈ တၢင်းယုမ်ႇယမ်သႃႇသၼႃႇၶဝ်ၵေႃႈ ဢမ်ႇမိူၼ်ၵၼ်ၼႃႇ။ တၢင်းယုမ်ႇယမ်သႃႇသၼႃႇမိူၼ်ၵၼ်ၼႆၵေႃႈ ၵမ်းၼႆႉ ၵေႃႉလႆႈပဵၼ်လူင်ပွင်ၸိုင်ႈသမ်ႉ ဢဝ်တၢင်းၸွႆႈထႅမ်တႃဝၼ်းတူၵ်း ၵေႃႉလုၵ်ႉၽိုၼ်ႉသမ်ႉ ႁႅင်းလႆႈယႂ်ႇဢေႃႈ ႁႅင်းၵွင်ႈၵၢင်ႇလႆႈၼမ်ဢေႃႈ။ ၵူၺ်းၵႃႈ ဢမ်ႇၸၢင်ႈၵႂႃႇသိုဝ်ႉၶိူင်ႈမိၼ်မိူင်းလႂ်ၼႃႇ မိူင်းလႂ်ၵေႃႈ ဢမ်ႇၶၢႆပၼ် လိူဝ်သေဝႃႈ မီးတရူၼ်းၵၼ်ၼၼ်ႉၶႃႈၼႃႇၼေႃႈ။ တရူၼ်းၼႆႉ လႆႈသိုဝ်ႉလႆႈဢေႃႈ။ ပေႃးပဵၼ်ၶိူင်ႈမိၼ်ၼႆႉ ပေႃးဝႃႈ ဢမ်ႇၸႂ်ႈမိူင်းၵွၼ်းၶေႃၼႆၼႆႉ ဢမ်ႇမီးၽႂ်ႁတ်းၶၢႆပၼ်။ မိူၼ်ၸိူင်ႉၼင်ႇ ႁႃးမၢတ်ႉၶဝ်ၸိူဝ်းၼႆႉ ၶဝ်ဢမ်ႇမီးၶိူင်ႈမိၼ်ၶႃႈၼႃႇ ၶဝ်ဢမ်ႇမီးၶိူင်ႈမိၼ်။ ယွၼ်ႉပိူဝ်ႈသင်လႄႈၼႆ တေၵႂႃႇသိုဝ်ႉမိူင်းလႂ်ၵေႃႈ ဢမ်ႇလႆႈ။ ပေႃးဝႃႈ ၸိူင်ႉဝႃႈ ဢၼ်ၶိူင်ႈမိၼ်ၼႆႉ ပေႃးလႆႈသိုဝ်ႉၶိူင်ႈမိၼ်မိူင်းပိူၼ်ႈၼႆၼႆႉ တေလႆႈမီးၶေႃႈတူၵ်းလူင်း လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ပေႃးဢဝ်ၶိူင်ႈမိၼ်ႁဝ်းၵႂႃႇယဝ်ႉၼႆ သူတေဢမ်ႇလႆႈဢဝ်ၵႂႃႇယိုဝ်းတၢင်ႇမိူင်း သူတေလႆႈဝႆႉဢဝ်ၵႅတ်ႇၶႄမိူင်းသူၵူၺ်း။ မၼ်းတေမီးၶေႃႈတူၵ်းလူင်းၸိူင်ႉၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁႃးမၢတ်ႉၵေႃႈလီ ႁူႇတီႇၵေႃႈလီ ႁိတ်ႉပူဝ်ႇလႃႉၵေႃႈလီ ၶဝ်ၸိူဝ်းၼၼ်ႉၼႆႉ ပဵၼ်ၸုမ်းမီးဢဵၼ်ႁႅင်းငိုၼ်း ဢဵၼ်ႁႅင်းၵူၼ်းယူႇ။ ၵူၺ်းၵႃႈ ဢမ်ႇမီးမိူင်းလႂ်ႁတ်းၶၢႆၶိူင်ႈမိၼ်ပၼ်ၼႃႇ။ မီးငိုၼ်းဢေႃႈ ၵူၺ်းၵႃႈ ဢမ်ႇသိုဝ်ႉလႆႈ။ သင်ၸိူဝ်ႉဝႃႈ ဢီႇရၢၼ်းၼႆႉ ၶၢႆၶိူင်ႈမိၼ်ပၼ်ၸုမ်းႁိတ်ႉပူဝ်ႇလႃႉၼႆလႄႈ ႁဝ်းတူဝ်တႅၵ်ႈမၼ်းၼေႃႈ။ သင်ဝႃႈၶၢႆပၼ်ၸုမ်းႁိတ်ႉပူဝ်ႇလႃႉၼႆ ႁိတ်ႉပူဝ်ႇလႃႉၶဝ်သိုဝ်ႉလႆႈ။ ႁိတ်ႉပူဝ်ႇလႃႉသမ်ႉ တေမႃးယိုဝ်းဢိတ်ႇသရေး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဢဝ်ၶိူင်ႈမိၼ်မိူင်းၼိုင်ႈလႄႈမိူင်းၼိုင်ႈ မႃးယိုဝ်းသႂ်ႇၵၼ်ၼႆၼႆ မိူၼ်ၸိူင်ႉၼင်ႇ ဢိတ်ႇသရေးၵေႃႈ ပိုတ်ႇပၢင်တိုၵ်းယိုဝ်းသႂ်ႇမိူင်းဢီႇရၢၼ်းၼႆၵမ်းလဵဝ်။ ယွၼ်ႉပိူဝ်ႈ ဢဝ်ၶိူင်ႈမိၼ်ၶဝ်ၼၼ်ႉ မႃးယိုဝ်းသႂ်ႇၼႂ်းမိူင်းဢိတ်ႇသရေး။ ၼၼ်ႉမၼ်းပဵၼ်ၶေႃႈႁၢမ်ႈတၢပ်ႈၼၼ်ႉၶႃႈၼႃႇၼေႃႈ။ ၵူႈမိူင်းမိူင်း တီႈၶဝ်သိုဝ်ႉၶိူင်ႈမိၼ်လႆႈၼၼ်ႉ ၶဝ်တေလႆႈမီးၶေႃႈတူၵ်းလူင်းၵၼ်ဝႃႈ ပေႃးတေဢဝ်ၶိူင်ႈမိၼ်ၵႂႃႇၸႂ်ႉၼႃႇ တေလႆႈယွၼ်းဢၶႂၢင်ႉၵွၼ်ႇၼႃႇ။ မိူၼ်ၸိူင်ႉၼင်ႇ ႁဝ်းယူႇတီႈတၢင်းထႆးၶဝ် ၶဝ်သိုဝ်ႉၶိူင်ႈမိၼ် F-16 ၶွင်ဢမေႇရိၵၢၼ်ႇမႃးၼႆႉ သင်ၸိူဝ်ႉဝႃႈ ၶဝ်ၺႃးပၢင်တိုၵ်းၼႃႇ သင်ၸိူဝ်ႉဝႃႈ ပိူၼ်ႈမႃးတိုၵ်းၶဝ်ၼႆ ၶဝ်ၸႂ်ႉလႆႈတဵမ်တီႈဢႃႉ။ ၵူၺ်းၵႃႈ ပေႃးဝႃႈၶဝ်ဢွၵ်ႇၵႂႃႇတိုၵ်းတၢင်းၼွၵ်ႈမၼ်းၼႆၼႆႉ ၶဝ်ဢမ်ႇဢွၵ်ႇၵႂႃႇတိုၵ်းလႆႈၼႃႇ မၼ်းတေမီးပၼ်ႁႃ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းတေမီးၶေႃႈႁၢမ်ႈတၢပ်ႈၸိူင်ႉၼႆ ၵဵဝ်ႇၵပ်းလွင်ႈၶိူင်ႈမိၼ်ၶႃႈၼေႃႈ။ ႁဵတ်းသင်လႄႈ ၶဝ်ၸိူဝ်းၼႆႉ ႁႅင်းယႂ်ႇငိုၼ်းၼမ်ဢေႃႈ ႁဵတ်းသင်လႄႈ ၶဝ်ဢမ်ႇမီးၶိူင်ႈမိၼ်လႆႈဝႃႈၼၼ် ယွၼ်ႉပိူဝ်ႈဢမ်ႇမီးမိူင်းလႂ်ႁတ်းၶၢႆပၼ်ၶႃႈၼႃႇ။ ပေႃးဝႃႈပဵၼ်မိူင်းၵွၼ်းၶေႃၼႆ လႆႈသိုဝ်ႉလႆႈၶႃႈ။ မိူင်းဢူၺ်းလီ မိူင်းလႂ်ပဵၼ်ဢူၺ်းလီႁဝ်းၼႆႉ ႁဝ်းလိူၵ်ႈသိုဝ်ႉမိူင်းၼၼ်ႉလႆႈ ၶိူင်ႈမိၼ်ၼႆႉၶႃႈၼႃႇ။ ပေႃးဝႃႈဢမ်ႇၸႂ်ႈမိူင်းဢၼ်ၵွၼ်းၶေႃ ဢမ်ႇလႆႈၸၢတ်ႈၸိုင်ႈလုမ်ႈၾႃႉၶဝ်ႁွင်းႁပ်ႉၼႆ တႃႇတေသိုဝ်ႉၶိူင်ႈမိၼ်မႃးၼၼ်ႉ ဢမ်ႇလႆႈၼႃႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ဝႃႉၶဝ်မီး လၢၼ်ႇဝႃႈၼၼ်ႉ ဝႃႉမီးၼႆႉ ယွၼ်ႉပိူဝ်ႈၶႄႇၶၢႆၶႃႈၼေႃႈ။ ၶႄႇၼၼ်ႉ မၼ်းပဵၼ်ႁႅင်းယႂ်ႇ ဢမ်ႇမီးၽႂ်ဝၢင်းမၼ်းၶႃႈၼႃႇ။ ၼႆႉ ပေႃးပီႈၼွင်ႉၶဝ်လၢႆၵေႃႉ တေဝႃႈ ႁဵတ်းသင်လႄႈ ဝႃႉသမ်ႉမီးမိူင်း ယင်းမီးၶိူင်ႈမိၼ်လႃႇၼႆ ဝႃႉတႄႉမီးၶႃႈ။ ယွၼ်ႉပိူဝ်ႈၶႄႇၶဝ်ၼႆႉ ႁၼ်ဝႃႈ ဢၼ်တေပဵၼ်ဢဵၼ်ႁႅင်းလူင် တႃႇတေၶႂၢၵ်ႈဢႃႇၼႃႇၸၵ်ႉမိူင်းၶႄႇၼႃႇ ဢုပ်ႉပိူင်ႇၼိူဝ်မိူင်းမၢၼ်ႈၵေႃႈလီ မိူင်းတႆးၵေႃႈလီၼႆႉ ၼင်ႇႁိုဝ်တေမီးႁႅင်းဢႃႇၼႃႇပႃႇဝႃႇ တၢင်းၵၢၼ်မိူင်းၵၢၼ်သိုၵ်းၼၼ်ႉၼႆႉ လူဝ်ႇမီးၶိူင်ႈမိၼ်ၼႆႉ ၶႄႇၶဝ်ယွမ်းၶၢႆပၼ်တီႈၼႆႈၶႃႈၼႃႇ။ မိူၼ်ၸိူင်ႉတႆးႁဝ်းၸိူဝ်းၼႆႉ သင်ဝႃႈမီးငိုၼ်းၼႆၵေႃႈ သိုဝ်ႉၼႆၵေႃႈ ဢမ်ႇမီးၽႂ်ၶၢႆပၼ်ႁဝ်းၶႃႈ ၶိူင်ႈမိၼ်ၼႆႉၼႃႇ။ တေႃႇႁႂ်ႈမီးငိုၼ်းၼႆၵေႃႈ သိုဝ်ႉၵေႃႈ ဢမ်ႇမီးၽႂ်ၶၢႆပၼ်ႁဝ်း။ ယွၼ်ႉပိူဝ်ႈၼႆ မိူၼ်ၸိူင်ႉထႆးၶဝ်ၼႆႉ ၶဝ်ဢမ်ႇဢဝ်ၶိူင်ႈမိၼ်ႁင်းၵူၺ်း ၶဝ်လူဝ်ႇဢဝ်ထႆး ၶဝ်ၵေႃႈသိုဝ်ႉၶႄႇၼႃႇ။ ထႆးတႄႉ ၵမ်ႈၼမ်ၼႆႉၵေႃႈ သိုဝ်ႉဢမေႇရိၵၢၼ်ႇၼၼ်ႉၶႃႈၼႃႇၼေႃႈ၊ သိုဝ်ႉဢမေႇရိၵၢၼ်ႇလႄႈ သိုဝ်ႉၶႄႇၼႃႇ။ ဢၼ်သိုဝ်ႉၶႄႇတႄႉ ၵမ်းဢေႇၵေႃႈၼႃႇ ၶဝ်ဢၼ်တေသိုဝ်ႉတႄႉ တေမီးဢၼ်ၶဝ်တေသိုဝ်ႉ ၵူၺ်းၵႃႈ ပႆႇသိုဝ်ႉၶႃႈၼႃႇ။ သိုဝ်ႉၶႄႇၼႆႉ တေႃႈၼင်ႇၶဝ်သိုဝ်ႉ ထႆးၶဝ်ၼႆႉၵေႃႈ သိုဝ်ႉႁိူဝ်းလမ်ၼမ်ႉမႃး တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇလႆႈႁိူဝ်းႁူဝ်ၸၢၵ်ႈမႃးၶႃႈၼႃႇ။ မိူဝ်ႈတူၵ်းလူင်းသိုဝ်ႉၵၼ်တႄႉၼႆ ထႆးၶဝ်ၼႆႉ တူၵ်းလူင်းၵၼ်သိုဝ်ႉၵၼ် 20,000 လၢၼ်ႉ။ ဢၼ်ၼႆႉ ၶဝ်လႆႈဢဝ်တူဝ်တႅၵ်ႈမၼ်းမႃး ယုၵ်ႉတူဝ်တႅၵ်ႈမၼ်းၼႆၶႃႈၼေႃႈ။ မိူင်းထႆးၼႆႉ ၼႂ်းမိူဝ်ႈပၢၼ်ၼႃႇယူၵ်ႉလုင်းတူႇၼၼ်ႉၶႃႈၼႃႇ ၵႂႃႇသိုဝ်ႉၶိူင်ႈမိၼ်တင်းၶႄႇ ပၼ်ၵႂႃႇယဝ်ႉ ငိုၼ်းၼႆႉ 10,000 လၢၼ်ႉၼႃႇ ပၼ်ၵႃႈၸလၢမ်ဝႆႉ 10,000 လၢၼ်ႉ။ ၵမ်းၼႆႉ ၶႄႇၵေႃႈသူင်ႇမႃးဝႃႈ တၢင်ႇႁိူဝ်းမႃးဝႃႈ ႁိူဝ်းလမ်ၼမ်ႉၶဝ်ၼၼ်ႉ ၵူၺ်းၵႃႈ ဢမ်ႇဢဝ်မႃးပႃးႁူဝ်ၶိူင်ႈ။ မိူဝ်ႈလဵဝ်ၼႆႉ ဢဝ်မႃးတမ်းဝႆႉလၢႆလၢႆ ပဵၼ်ႁိူဝ်းလမ်ၼမ်ႉ ၵူၺ်းၵႃႈ ဢမ်ႇလူင်းၼမ်ႉလႆႈၼႃႇ ဢဝ်မႃးလုမ်းလႃးဝႆႉ ႁဵတ်းၼၼ်ၼႆ။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉၵေႃႈ ယၢႆႈပၼ်ထူၼ်ႈၼႃႇ လူင်ပွင်ၸိုင်ႈထႆးၶဝ် မိူဝ်ႈလဵဝ်ၼႆႉ ၵဵမ်ႇယဝ်ႉပေႃးၼႃႇ ၵဵမ်ႇယဝ်ႉသေပေႃး ပေႃးတေဢဝ်ၶိုၼ်းပၼ်ၶႄႇၶိုၼ်းၵေႃႈ ပွင်ႇဝႃႈ ငိုၼ်းၶဝ်ၼၼ်ႉ သုမ်းလၢႆဢႃႈ ယွၼ်ႉပိူဝ်ႈမၼ်းမီးတူၵ်းလူင်းၵၼ် သိုဝ်ႉၵၼ်ၶၢႆၵၼ်ၼေႃႈ လူင်းလၢႆးမိုဝ်းၵၼ်ၼေႃႈ ၼႃႇ။ မိူၼ်ၸိူင်ႉဝႃႈ ပၼ်ၸလၢမ်ဝႆႉ ႁဝ်းဢမ်ႇပဵၼ်သိုဝ်ႉၼႆၵေႃႈ ငိုၼ်းၼၼ်ႉ ၶဝ်ယိုတ်းဢဝ်ဢႃႈ ၼႃႇ။ ၵမ်းၼႆႉႁမ်ႉ ပေႃးဝႃႈဢမ်ႇသိုဝ်ႉ ႁူဝ်ၶိူင်ႈသမ်ႉ မီးတေမႃးႁဵတ်းသင်။ မိူဝ်ႈၸဝ်ႉၼႆႉ ၶႄႇလၢတ်ႈဝႃႈ ႁူဝ်ၶိူင်ႈၼႆႉ ႁဝ်းတေဢဝ်ႁူဝ်ၶိူင်ႈယေႇရမၼ်းၼႆႉပၼ် ၼႃႇ ႁူဝ်ၶိူင်ႈႁိူဝ်းလမ်ၼမ်ႉၼႆႉ တေဢဝ်တီႈယေႇရမၼ်းၼႆႉပၼ်ထႆး ၼႃႇ ၶႄႇၼႆႉဝႃႈ တေၵႂႃႇမႃးပၼ်။ ဝၢႆးလင်မႃးၼႆႉ ယေႇရမၼ်းၶဝ်သမ်ႉ ႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇၶဝ်ပႅတ်ႈႁႄ ဢမ်ႇလႆႈၶၢႆပၼ်ၶႄႇ ၼႃႇ။ ပေႃးဝႃႈဢမ်ႇလႆႈၶၢႆပၼ်ၶႄႇၼႆ ၶႄႇၵေႃႈ ၵႂႃႇသိုဝ်ႉတီႈယေႇရမၼ်း ယေႇရမၼ်းယွမ်းၶၢႆပၼ်ၼေႃႈ။ ၵမ်းၼႆႉဝႃႈ ၶႄႇမႃးႁိုဝ်လႃႇၼႆ ဢဝ်ႁူဝ်ၶိူင်ႈႁဝ်းၼႆႉ မိူဝ်းသႂ်ႇလႄႈ ၵူၺ်းၵႃႈ မိူဝ်ႈတူၵ်းလူင်းၵၼ်ၼႆႉ တေလႆႈႁူဝ်ၶိူင်ႈယေႇရမၼ်း။ မိူၼ်ၸိူင်ႉဝႃႈ ၼမ်ႉၵတ်ႉတၢင်းၶႅၼ်ႇမၼ်းပိူင်ႈၵၼ်ၼၼ်ႉၼႃႇၼေႃႈ။ ပေႃးလႆႈၶွင်ၶႄႇမႃးတႄႉ ၶႅမ်ႉတႄႉၶႅမ်ႉ ပေႃးၸႂ်ႉလႆႈႁိုင်ၼၼ်ႉၶႃႈၼႃႇၼေႃႈ။ ပေႃးလႆႈၶွင်ယေႇရမၼ်းၼႆႉ ႁဝ်းဝႃႈ ပေႃးၶွင်ၶႄႇၸႂ်ႉလႆႈ 10 ပီ ႁဝ်းဝႃႈၼႆ တူဝ်တႅၵ်ႈမၼ်းၼေႃႈ။ ယေႇရမၼ်းၼႆႉ တေၸႂ်ႉလႆႈမွၵ်ႈ 50 ပီၼႆႉ။ ၵမ်းၼႆႉ ၵႃႈၶၼ်မၼ်းသမ်ႉ မိူဝ်ႈတူၵ်းလူင်းၵၼ် တူၵ်းလူင်းႁူဝ်ၶိူင်ႈယေႇရမၼ်းၼေႃႈ ၵျႃႇမၼီႇၼႆႉၶႃႈၼေႃႈ။ ၵမ်းၼႆႉ ၽိူဝ်ႇထိုင်တီႈၶႄႇၼႆႉ ၵႂႃႇသိုဝ်ႉ ၵႂႃႇတေၵႂႃႇသိုဝ်ႉမႃး ၵႂႃႇတုၵ်းယွၼ်းႁႂ်ႈယေႇရမၼ်းသူင်ႇပၼ်ထႆးၼၼ်ႉ ယေႇရမၼ်းဝႃႈ ႁဝ်းဢမ်ႇမီးၼႃႇယူဝ်းပၢႆးၶၢႆပၼ်မိူင်းၶႄႇၼႃႇ မီးၼႃႇယူဝ်းပၢႆးတေလႆႈၶၢႆပၼ် ယွၼ်ႉပိူဝ်ႈႁဝ်းလႆႈႁူမ်ႈမိုဝ်းၼႃႇ ဢမေႇရိၵႃႇၼေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ ထႆးၶဝ်ၼႆႉ သိုဝ်ႉၶိူင်ႈႁိူဝ်း သိုဝ်ႉႁိူဝ်းလမ်ၼမ်ႉ ဢမ်ႇမီးၶိူင်ႈၸၢၵ်ႈ ၼႃႇ ဢၼ်ၼႆႉပဵၼ်ဢၼ်ၼႃႈဢၢႆတီႈသုတ်းဢႃႉၼႃႇ။ ၵႂႃႇသိုဝ်ႉမိူင်းပိူၼ်ႈၼႆႉ သဵင်ႈငိုၼ်းပဵၼ်မိုၼ်ႇလၢၼ်ႉၼႆ ဢဝ်ဝူၼ်ႉတူၺ်းၶႃႈ။ မိုၼ်ႇလၢၼ်ႉ မီးႁူဝ်ၶိူင်ႈမၼ်းၼႃႇ။ ၵမ်းၼႆႉ တေလူင်းၼမ်ႉၵေႃႈဢမ်ႇၸႂ်ႈ လူင်းမႃးဝႆႉၵေႃႈ လူဝ်ႇလႆႈလုမ်းလႃးထႅင်ႈၼႆ သဵင်ႈငိုၼ်းတင်းၼမ်တင်းလၢႆၶဝ်ၼႃႇ။ တႄႇဝႃႈ ဢၼ်ၼႆႉ ႁဝ်းယူႇတူဝ်တႅၵ်ႈမၼ်း တႄႇဝႃႈ ၵမ်ႈၼမ်ၼႆႉ ပေႃးပဵၼ်လႆႈ တႄႇဝႃႈ မီးတၢင်းလိူၵ်ႈ ပိူၼ်ႈတေလိူၵ်ႈတၢင်းတႃဝၼ်းတူၵ်း လိူၵ်ႈတၢင်းဢမေႇရိၵၢၼ်ႇၶဝ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ဢၼ်တေသိုဝ်ႉတီႈၶႄႇၵေႃႈ မီးယူႇၵႃႈ မိူဝ်ႈလဵဝ်ၼႆႉ ထႆးၶဝ်ၼၼ်ႉ ၶဝ်ၶႂ်ႈသိုဝ်ႉတီႈၶႄႇၵေႃႈ ၶဝ်မီးယူႇ။ ၵူၺ်းၵႃႈ ပေႃးၶဝ်သိုဝ်ႉတီႈၶႄႇ ၶဝ်သမ်ႉတေလႆႈပႅတ်ႈတၢင်းဢမေႇရိၵၢၼ်ႇ ဢမေႇရိၵၢၼ်ႇၼၼ်ႉ တေဢမ်ႇဝႆႉဝၢင်းၸႂ်ၶဝ် တေဢမ်ႇၶၢႆပၼ်ၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ၶဝ်ၵေႃႈယွမ်းၵိုတ်းလိုဝ်ႈ လွင်ႈသိုဝ်ႉတၢင်း